မႂ်ႇသုင် ပီႈၼွင်ႉၽူႈပၼ်ႁႅင်းတႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ EU ဢဝ်တၢင်းၽိတ်း ပိၵ်ႉဢိုတ်းပၢႆးမၢၵ်ႈမီး ၽူႈၶဝ်ႈၸုမ်းၶွင်ႇသီႇသိုၵ်းမၢၼ်ႈထႅင်ႈ။ မိူဝ်ႈဝၼ်းထီႉ 19 လိူၼ်ဢေႇပရႄႇ ပီ 2021 လိူၼ် 5 မႂ်ႇ 8 ၶမ်ႈ ပီတႆး 2115 ၼီႈ ႁူမ်ႈတုမ်ယူးရူပ်ႉ EU ပိုၼ်ၽၢဝ်ႇဢဝ်တၢင်းၽိတ်း ပိၵ်ႉဢိုတ်းပၢႆးမၢၵ်ႈမီး ၽူႈၶဝ်ႈၸုမ်းၶွင်ႇသီႇသိုၵ်းမၢၼ်ႈထႅင်ႈ 10 ၵေႃႉ ႁူမ်ႈပႃးတင်း ၶွမ်ႇပၼီႇ Myanmar Economic Holding Limited လႄႈ Myanmar Economic Corporation ဢၼ်ပဵၼ်ၶွမ်ႇပၼီႇ တပ်ႉသိုၵ်းမၢၼ်ႈၼႆယဝ်ႉ။ ၽူႈၶဝ်ႈၸုမ်းၶွင်ႇသီႇသိုၵ်းမၢၼ်ႈ 10 ၵေႃႉ ဢၼ်ႁူမ်ႈတုမ်ယူးရူပ်ႉ EU ဢဝ်တၢင်းၽိတ်း ပိၵ်ႉဢိုတ်းပၢႆးမၢၵ်ႈမီးထႅင်ႈၼႆႉ ပဵၼ် မၢၼ်းယိင်းမွင်ႇ၊ တဵင်းယုၼ်ႉ၊ ၶိၼ်ႇမွင်ႇသူၺ်ႇ၊ ဢီးၼုၸဵင်ႇ၊ ၸိၼ်ၽၢင်ၼေႃႇထွင်း၊ မွင်းႁႃႇ၊ လုင်းၸၢႆးလူင်းသႅင်၊ သေႃးတၼ်ႇၼီႇယႄး၊ တွၵ်ႇတိူဝ်ႇ ပၺႃးဢွင်ႇမူဝ်း လႄႈ ၶျိတ်ႉၼၢႆႇ ၼႆယဝ်ႉ။ ၶွမ်ႇပၼီႇသွင်ဢၼ်ၼၼ်ႉၵေႃႈ ၵွပ်ႈပိူဝ်ႈပဵၼ်ၶွမ်ႇပၼီႇတပ်ႉသိုၵ်းမၢၼ်ႈ ဢၼ်ယႃႉလူႉၵၢၼ်ဢုပ်ႉပိူင်ႇၽွင်းငမ်း လူၺ်ႈလၢႆးတီႇမူဝ်ႇၶရေႇသီႇသေဢမ်ႇၵႃး ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း ႁၢဝ်ႈႁၢဝ်ႈႁႅင်းႁႅင်းလႄႈ ၸင်ႇလႆႈဢဝ်တၢင်းၽိတ်း ပိၵ်ႉဢိုတ်းပၢႆးမၢၵ်ႈမီးၼႆယဝ်ႉ။ ယၢမ်းၽွင်းတေႃႈလဵဝ် ႁူမ်ႈတုမ်ယူးရူပ်ႉ EU ဢဝ်တၢင်းၽိတ်း ပိၵ်ႉဢိုတ်းပၢႆးမၢၵ်ႈမီး ၶွင်ႇသီႇသိုၵ်းမၢၼ်ႈ ႁူမ်ႈတင်းသဵင်ႈ မီးၵႂႃႇ 35 ၵေႃႉယဝ်ႉသေ ယူႇတီႈ EU လႆႈႁုပ်ႈယိုတ်းပႅတ်ႈ ၶူဝ်းၶွင်ငိုၼ်းၶမ်းၸိူဝ်းၶဝ်လႄႈ ႁႄႉႁၢမ်ႈပႃး လွင်ႈဢွၵ်ႇၶၢဝ်းတၢင်းၵႂႃႇမႃး ၼႂ်းႁူမ်ႈတုမ်ယူးရူပ်ႉ EU။ ၼွၵ်ႈလိူဝ်သေၼၼ်ႉ လႆႈဢဝ်တၢင်းၽိတ်း ပိၵ်ႉဢိုတ်းပႃး ၼင်ႇႁိုဝ် ၶွမ်ႇပၼီႇပၢႆးမၢၵ်ႈမီးလႄႈ ၵူၼ်းမိူင်းႁူမ်ႈတုမ်ယူးရူပ်ႉ ပေႃးတေဢမ်ႇၵပ်းၵၢႆႇၵၼ်တင်း ၶွင်ႇသီႇသိုၵ်းမၢၼ်ႈ ဝႃႈၼႆ။ ၼွၵ်ႈလိူဝ်သေ ဢဝ်တၢင်းၽိတ်း ပိၵ်ႉဢိုတ်းပၢႆးမၢၵ်ႈမီးထႅင်ႈ ၼႂ်းၽွင်းယၢမ်းတေႃႈလဵဝ်ယဝ်ႉ။ လွင်ႈဢၼ်ႁူမ်ႈတုမ်ယူးရူပ်ႉ EU ဢဝ်တၢင်းၽိတ်း ပိၵ်ႉဢိုတ်းပၢႆးမၢၵ်ႈမီးဝႆႉ ဢွၼ်တၢင်းၸိူဝ်းၼၼ်ႉၵေႃႈ တေသိုပ်ႇပိၵ်ႉဢိုတ်းၵႂႃႇထႅင်ႈ မိူၼ်ၼင်ႇ လွင်ႈတေႃႉသူင်ႇၵႃႉၶၢႆ ၶိူင်ႈယိပ်းၵွင်ႈၵၢင်ႇ၊ ၶူဝ်းၶွင်ၸႂ်ႉတိုဝ်း ၶိူင်ႈယိပ်း ဢၼ်တပ်ႉသိုၵ်းမၢၼ်ႈလႄႈ တပ်ႉပႂ်ႉလႅၼ်လိၼ်ၸႂ်ႉတိုဝ်း၊ ၶိူင်ႈၵုမ်းထိင်း တႃႇပႂ်ႉတူၺ်း လွင်ႈၵပ်းသိုပ်ႇၸဵမ်ၸိူဝ်းၼႆႉ ဝႃႈၼႆ။ ၼွၵ်ႈလိူဝ်သေၼၼ်ႉ ယင်းလႆႈပိၵ်ႉဢိုတ်း ႁႄႉႁၢမ်ႈပႃး လွင်ႈတေဢမ်ႇၽိုၵ်းၽွၼ်ႉၸွမ်းၵၼ်တင်း တပ်ႉသိုၵ်းမၢၼ်ႈၼႆယဝ်ႉ။ ၸွမ်းၼင်ႇ ၸုမ်းလူလွမ်ၸွႆႈထႅမ် ၵူၼ်းတူၵ်းႁွၵ်ႈၵၢၼ်မိူင်း AAPP ပိုၼ်ၽၢဝ်ႇၵႂႃႇၼၼ်ႉသေ တႄႇၸဵမ်မိူဝ်ႈဝၼ်းထီႉ 1 လိူၼ်ၾႅပ်ႇဝႃႇရီႇ ပီ 2021 တေႃႇပေႃးထိုင်ဝၼ်းထီႉ 19 လိူၼ်ဢေႇပရႄႇ ပီ 2021 ၵူၼ်းမိူင်းဢၼ်ဢမ်ႇမီးတၢင်းၽိတ်းသင် ထုၵ်ႇၶွင်ႇသီႇသိုၵ်းမၢၼ်ႈ ပိုတ်းယိုဝ်းၶႃႈႁႅမ်တၢႆ မီးၼမ်ထိုင် 738 ၵေႃႉသေ ၵူၼ်းဢၼ်ထုၵ်ႇတီႉၺွပ်းသမ်ႉ မီး 4285 ၵေႃႉယဝ်ႉ ဝႃႈၼႆ။ ယိၼ်းၸူမ်းၶွပ်ႈၸႂ် ပီႈၼွင်ႉၽူႈပၼ်ႁႅင်းတႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။